ၵႅင်း ၸတ်းႁဵတ်းပၢင်ပွႆးၶွပ်ႈၶူပ်ႇထူၼ်ႈပီ 700 ပီ ဢၼ်ၵေႃႇတင်ႈမိူင်းႁၢင်ႈႁေႃတေႃႇၶမ်း လႄႈ ပိုတ်ႇတင်ႈႁုၼ်ႇႁၢင်ႈၶုၼ်ႁေႃၶမ်းတႆး။ လူင်ပွင်ၸိုင်ႈတိူင်းၸႄႈၵႅင်း ဢၼ်ၾၢႆႇမၢၼ်ႈႁွင်ႉ သၵၢႆးတၢႆး ၶဝ်ၸတ်းႁဵတ်းပၢင်ပွႆးၶွပ်ႈၶူပ်ႇထူၼ်ႈပီ 700 ပီ ဢၼ်ၵေႃႇတင်ႈမိူင်းႁၢင်ႈႁေႃတေႃႇၶမ်း ပိုတ်ႇပႃးတင်းႁုၼ်ႇႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ဢၢႆႈသႅင်ၶႆႇ ၸဝ်ႈယုၼ်း ဢၼ်ၾၢႆႇမၢၼ်ႈႁွင်ႉဝႃႈ ဢတိင်ႇၶယႃႇၸေႃးယွင်ႇ ၼႂ်းဝၼ်းထီႉ 26 ထိုင် 28 လိူၼ်ထူၼ်ႈ 7 ပီ 2025 ပီတႆး 2109 ၼီႈ လိူၼ် 8 မႂ်ႇ 10 ၶမ်ႈ တေႃႇပေႃးထိုင် 12 ၶမ်ႈ။ ၼႂ်းပၢင်ပွႆးၼၼ်ႉ ၵူၼ်းမိူင်းၸႄႈၵႅင်းၶဝ် ၼုင်ႈဝႆတႅင်ႇတူဝ် ၶူဝ်းလဵင်းပၢၼ်ၶုၼ်ႁေႃၶမ်းမိူဝ်ႈၵွၼ်ႇသေ ပိုတ်ႇႁုၼ်ႇႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၢႆႈသႅင်ၶႆႇ ၸဝ်ႈယုၼ်း။ ၸွမ်ၸိုင်ႈမိူင်း ဢူးတဵင်းသဵင်ႇၵေႃႈ လုၵ်ႉတီႈတႃႈၵုင်ႈသေ မႃးပိုတ်ႇပၢင်ပွႆး။ လုၵ်ႈႁဵၼ်းၼပ်ႉဢၢၼ်ႇႁူဝ်ႁဵင် ၼႄတၢင်းၵႃႈႁပ်ႉတွၼ်ႈ။ လိူဝ်သေၼၼ်ႉၵေႃႈ မီးပႃးတင်းႁွင်ႈၼႄပိုၼ်ႉႁူႉပၢႆးႁၼ် 31 ႁွင်ႈ။ သုမ်ႉလဵင်ႉလူၸႃႇၵ တၢင်းၵိၼ်တၢင်းယႅမ်ႉ မီး 36 သုမ်ႉ။ တီႈတႃႈႁိူဝ်းမႄႈၼမ်ႉၵဵဝ်ၵေႃႈ မီးႁိူဝ်းလၢႆလမ်း မႃးပႂ်ႉႁပ်ႉသူင်ႇပၼ်လၢႆလၢႆ။ သေယဝ်ႉ မီးပႃးတင်းပၢင်မူၼ်ႈၸႂ် ႁွင်ႉၽဵင်းၵႂၢမ်း ၼႄတၢင်းၵႃႈၵူႈသႅၼ်းသႅၼ်း လႄႈ လဵၼ်ႈၼႄပႃးတင်းၸိူင်းၸၢတ်ႈ ဢၼ်ၵဵဝ်ႇလူၺ်ႈပိုၼ်းႁေႃၶမ်း လႄႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၢႆႈသႅင်ၶႆႇ ၸဝ်ႈယုၼ်း ထၢၼ်ႈပေႃးၵိုၼ်းဢိုၵ်းဢိုၵ်း။ ၸႄႈၵႅင်းၼႆႉ မီးတီႈပွင်ႇဝႃႈ ပဵၼ်ၸႄႈတွၼ်ႈၸႄႈဝဵင်း ဢၼ်မီးတူၼ်ႈမၢၵ်ႇၵႅင်းၼမ်လိူင်ႇ ယူႇၽၢႆႇႁွင်ႇဝဵင်းတႃႈလိူဝ်ႇ မၼ်းတလေးသေ မီးႁိမ်းၾင်ႇမႄႈၼမ်ႉၵဵဝ် ဢေႇရႃႇဝတီႇ။ ပူၼ်ႉမႃးမိူဝ်ႈ 700 ပီ ပဵၼ်တီႈၶုၼ်တႆး ယၢမ်ႈဢုပ်ႉပိူင်ႇၽွင်းငမ်းမႃး။ ယၢမ်းလဵဝ်တႄႉ ပေႃးဢမ်ႇၸႂ်ႈၽူႈသူင်ဢၢၼ်ႇလိၵ်ႈ လမ်းၸွမ်းပိုၼ်းၵဝ်ႇ ဢမ်ႇပေႃးႁူႉၸၵ်းၵၼ်။ ၵူၺ်းၵႃႈ လီယွင်ႈယေႃး ပီႈၼွင်ႉတႆးၵမ်ႈၽွင်ႈ ယူႇတီႈၵႆပႆတီႈယၢဝ်းသေ ဢဝ်ၼူၵ်ႉဢဝ်တူဝ်း ဢဝ်တၢင်းၵႃႈၽိင်ႈထုင်းတႆး ၵႂႃႇၶဝ်ႈႁူမ်ႈသေ ၼပ်ႉယမ်ဢဝ်ၵုင်ႇဢဝ်မုၼ် ယွင်ႈယေႃးထိုင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး။ ၵဵဝ်ႇလူၺ်ႈလွင်ႈၼႆႉသေ ၸုမ်းငဝ်းႁၢင်ႈသဵင်တႆး လႆႈၵပ်းသိုပ်ႇတွင်ႈထၢမ်ဝႆႉ ၶူးသွၼ်လူင် ပရူဝ်ႇၾႅတ်ႉသႃႇ ပႃႇမဝ်ႉၶ ပၢႆးပိုၼ်း ၸၼ်ႉၸွမ်လူင် ဝဵင်းလိူဝ်ႇ တွၵ်ႇတႃႇ ၸၢႆးၼေႃႇၶိူဝ်း ၼႆၶႃႈဢေႃႈ။ သိုပ်ႇထွမ်ႇတူၺ်းၵၼ်သေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၶူးသွၼ်လူင်ၶႃႈ။ ဢေႃႈ မႂ်ႇသုင် ၶႃႈ ၶူးသွၼ်လူင်ၶႃႈ။ လႆႈဢွၼ်ၼုမ်ႇႁၢႆးၸၢႆးယိင်းတႆးႁေလႄႈ ၵႂႃႇၶဝ်ႈႁူမ်ႈပၢင်ပွႆး ပိုတ်ႇတင်ႈႁုၼ်ႇႁၢင်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ဢၢႆႈသႅင်ၶႆႇ ၸဝ်ႈယုၼ်း ဢၼ်ဝႃႈၼၼ်ႉၼႆ လႆႈၵႂႃႇႁူပ်ႉႁၼ်သေယဝ်ႉၵေႃႈ ၼႂ်းၵၢင်ၸႂ်ၶူးလူင်ႁဝ်းၶႃႈ မီးၸိူင်ႉႁိုဝ်ၽွင်ႈၶႃႈ။ လႆႈဝႃႈလီယူႇၵူၺ်း လႆႈဝႃႈပဵၼ်ဢၼ်ၸူမ်းသိူဝ်းယူႇၼႆၵေႃႈ ႁဵတ်းသင်လႄႈၼႆ ႁဝ်းဝႃႈၶုၼ်ႁၢင်ႈ ၶုၼ်ႁေႃၶမ်းတႆးႁဝ်းၼႆႉ မိူဝ်ႈၼၼ်ႉၵေႃႈ မၼ်းပႆႇယၢမ်ႈမီးမႃးၼႃႇၼေႃႈ။ မိူဝ်ႈလဵဝ်ၼႆႉတႄႉ မၼ်း ႁဝ်းဝႃႈမီးမႃးယဝ်ႉၼႆလႄႈ ပဵၼ်ၽႂ်ႁဵတ်းၵေႃႈယဝ်ႉ မၼ်းၸၢင်ႈပဵၼ်လႆႈဢၼ်ၸီႉသင်ႇ တႆးႁဝ်းၵႂႃႇဢၼ်ၼိုင်ႈၼႆလႄႈ ၼႂ်းမိူၼ်ၼင်ႇဢၼ်ၶဝ်ႁဵတ်းပၢင်ပွႆး ပၢင်ၸဝ်ႈပွႆးၶဝ်သေ တင်းပၢင်ၽုၵ်ႇ ၼၼ်ႉပဵၼ်ႁုၼ်ႇႁၢင်ႈၸဝ်ႈၶုၼ်ႁေႃၶမ်းၼၼ်ႉၼႆၵေႃႈ လႆႈဝႃႈၽဵင်ႇပဵင်းၸႂ်ယူႇ ၼႆၵေႃႈလႆႈဝႃႈၸိူင်ႉၼႆၼႃႇ။ သၵၢႆး ဢၼ်တီႈမၢၼ်ႈၶဝ်ဝႃႈၼႆႉ ပဵၼ်ၵႂၢမ်းတႆးႁဝ်းဝႃႈၼႆႉ ၼႆႉပဵၼ်ၸႄႈၵႅင်းၼၼ်ႉၼႃႇ။ ၸႄႈၼႆႉ မၼ်းပဵၼ်မိူၼ်ၼင်ႇႁဝ်းဝႃႈ ၸႄႈလၢၼ်ႉၶဝ် မူႇၸႄႈၶဝ်ၼႆႉ မၼ်းပဵၼ်ဢိူင်ႇ ပဵၼ်ပီႈ ပဵၼ်ထုင်ႉ ပဵၼ်ဝဵင်း ၸိူင်ႉၼၼ်။ ၵႅင်းၼႆႉသမ်ႉ မၼ်းပဵၼ်ၵႃႈပွတ်းတၢင်းမိူင်းၼႆႉ မၼ်းတုၼ်ႈမၢၵ်ႇၵႅင်းဢွၵ်ႇၼမ်ၼၼ်ႉၼႃႇ။ ၼၼ်ႉၼႃႇ ႁဝ်းဝႃႈၸႄႈၵႅင်းၼႆႉ။ ဢေႃႈၶႃႈ တေမီးသၢၵ်ႈသေႇ လၵ်းထၢၼ်ၸိူင်ႉႁိုဝ်ၽွင်ႈ တီႈဢၼ်လၢတ်ႈလႆႈဝႃႈပဵၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးၼႆၶႃႈ။ ဢေႃႈ လၵ်းထၢၼ်မၼ်းတႄႉ မၼ်းမီးဝႆႉယူႇၼႂ်းပိုၼ်းမိူင်းမၢၼ်ႈၶဝ် ၸႂ်ႉႁႄႉၶဝ်ပိုင်ႈဢိင်ၼၼ်ႉ မၼ်းမီးဝႆႉပိုၼ်းလူင်ၼႃႇ။ ဢေႃႈ ပိုၼ်းလူင်ၼၼ်ႉ ၶႃႈ မၼ်းမီးတဵမ်သၢမ်မူႇၸိူဝ်းၼႆႉ။ ပေႃးဝႃႈႁဝ်းတူၺ်းၼႂ်းၼၼ်ႉၵေႃႈ မၼ်းတႅမ်ႈဝႆႉသၵ်းသၵ်းယူႇၼႆ တေလႆႈႁၼ်ၸိူင်ႉၼႆၼႃႇ။ ဢၼ်ပိုၼ်းသၢမ်ဢၼ်တႄႉ မၼ်းပဵၼ်ပိုၼ်းဢီႈသင်ၼႆ ယႃႇသဝၢင်ႇဢၼ်မႂ်ႇ ဢၼ်ၼႆႉဢၼ်ၼိုင်ႈ၊ သမ်ႉဢၼ်ယႃႇသဝၢင်ႇ ၶဝ်ဝႃႈ မႁႃႇယႃႇသဝၢင်ႇလူင် ဢၼ်ၼၼ်ႉဢၼ်ၼိုင်ႈ၊ သမ်ႉမၢၼ်ႇၼၼ်ႉ ယႃႇသဝၢင်ႇၼႆႉ မီးဢၼ်ၼိုင်ႈၼႃႇ။ ပိုၼ်းလူင်သၢမ်ၽိုၼ်ၼႆႉတႄႉ မၼ်းပဵၼ်ဢၼ်ပိုင်ႈဢိင်မၼ်းၼႃႇ။ ဢေႃႈၶႃႈ ဢၼ်ၸွမ်းလင်သြႃႇၶဝ်လႆႈလဵပ်ႈႁဵၼ်းၼႆႉ မိူဝ်ႈပၢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၶႃႈ ပဵၼ်ၸဝ်ႈပဵၼ်ၶုၼ်ၼၼ်ႉ ၸွင်ႇဝၢၼ်ႈမိူင်းတိူင်းၵႃး ႁိူဝ်ႈႁိူင်းပိူင်းသႂ်ၼႃႇၶႃႈ။ လႆႈဝႃႈႁိူဝ်ႈႁိူင်းပိူင်းသႂ်ယူႇ ပေႃးႁဝ်းမႃးတူၺ်းၼႂ်းပိုၼ်းၼၼ်ႉၵေႃႈ မၼ်းတႅမ်ႈဝႆႉၸိူင်ႉႁိုဝ်ၼႆလႄႈ ပဵၼ်မိူဝ်ႈပၢၼ်မိူဝ်ႈၼၼ်ႉ ပၢၼ်ပူးၵမ်ႇၶဝ်မႃး မိူၼ်ၼင်ႇပၢင်ယႃႈၼေႃႈ တီႈၵႅင်း မၢၼ်ႈတႃႈလိူဝ်ႇ ၸိူဝ်းၼႆႉ ပဵၼ်တႆးႁဝ်းတႄႇမႃးတွၼ်ႈၼၼ်ႉလီ။ ဢေႃႈ ပိုၼ်းမၢၼ်ႈဢၼ်ဝႃႈၼၼ်ႉၵေႃႈ ၵမ်ႈၼမ်တႄႉ မၼ်းပဵၼ်ၶုၼ်တႆးႁဝ်းၵမ်ႈၼမ်ဝႆႉ။ ပေႃးတူၺ်းၼႂ်းယႃႇသဝၢင်ႇ ဢၼ်မၢၼ်ႈၶဝ်တႅမ်ႈ ပိုၼ်းမၢၼ်ႈၵေႃႈဝႃႈ ပိုၼ်းႁဝ်းၵေႃႈဝႃႈ မၼ်းမိူၼ်ၼႆ မၼ်းမိူၼ်ၵၼ်ၼၼ်ႉ။ မိူဝ်ႈၶိူဝ်းမိူင်းႁဝ်းၼၼ်ႉ မၼ်းမီးပၢၼ်ပိၼ်ႇ ဢၼ်ၼၼ်ႉသမ်ႉမီးၶုၼ်ႁေႃၶမ်းသွင်ၸဝ်ႈ။ ပေႃးယဝ်ႉၼၼ်ႉ သမ်ႉထႅဝ်မႃးပၢၼ်ၸရိၵ်ႈၽိတ်ႉတလႃႇၼေႃႈ မၼ်းပဵၼ် ဢၼ်ၼၼ်ႉၵေႃႈ သမ်ႉမႃးမီး 25 ၸဝ်ႈ။ ပေႃးယဝ်ႉမႃးထႅဝ်ပူးၵမ်ႇ ပူးၵမ်ႇသမ်ႉမီး 56 ၸဝ်ႈ။ ပေႃးယဝ်ႉၼၼ်ႉ သမ်ႉထႅဝ်မႃးမိူင်း ဢၼ်ႁဝ်းဝႃႈပၢင်ယႃႈ ပၢင်ယႃႈသမ်ႉ ဢၼ်ၶဝ်ငမ်းမိူင်းၵႂႃႇၼၼ်ႉ မီးႁူၵ်းၸဝ်ႈသေ တီႈၸႄႈၵႅင်းၼၼ်ႉ သမ်ႉမႃးငမ်းၵႂႃႇ သမ်ႉမီးၸဝ်ႈၶဝ်ၸဵတ်းၸဝ်ႈ။ ပေႃးယဝ်ႉၼၼ်ႉ သမ်ႉမႃးထႅဝ်ႁဝ်းဝႃႈ မိူင်းဢႃႇဝႃႉ ပွၵ်ႈၵမ်းၼိုင်ႈၼၼ်ႉ သမ်ႉမီး 18 ၸဝ်ႈ။ ပေႃးယဝ်ႉ သမ်ႉမိူင်းဢႃႇဝႃႉ ပွၵ်ႈၵမ်းသွင်ၼၼ်ႉ သမ်ႉမႃးမီး 11 ၸဝ်ႈ။ ၼႂ်းၼၼ်ႉ သမ်ႉမႃးမီး ႁဝ်းဝႃႈ ဢၼ်ၶဝ်ဝႃႈ ပၢၼ်ၵုင်းဝွင်ႇ မႃးထႅဝ်မၼ်းတလေးၼၼ်ႉ မီး 10 ၸဝ်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ် ပေႃးႁဝ်းတူၺ်းၼႂ်းပိုၼ်းတႄႉ မၼ်းမီးၼႆဝႆႉၼၼ်ႉၵေႃႈ။ ဢေႃႈ ဢေႃႈၶႃႈ။ ဢၼ်ပဵၼ်ပၢင်ယႃႈၶဝ် ၸႄႈၵႅင်းၶဝ် ဢၼ်ၸိူဝ်းၼႆႉတႄႉ ၸဵမ်မိူဝ်ႈပၢၼ်ပူးၵမ်ႇ ႁဝ်းၶုၼ်ႁေႃၶမ်းၶဝ်ပႆႇသဵင်ႈ ဢၼ်ပဵၼ်ၶႄႇၶဝ်မႃးတိုၵ်းသေလႄႈ ဢၼ်လႆႈၸုမ်းၼႆႉၽိုၼ်ႉၶႄႇၵႂႃႇ ပီႈၼွင်ႉထၢမ်ၵေႃႉၼၼ်ႉၵေႃႈ မၼ်းပဵၼ်တႆးၼၼ်ႉ ၶဝ်ၼၼ်ႉလႆႈၽႅဝ်ဝႆႉၵႃႈတီႈမိူင်းၼႆႉ ၶႃႈဢွၼ်တၢင်းၼၼ်ႉၼႃႇ။ ဢၼ်တၢင်းၵူၼ်းထဝ်ႈၵူၼ်းၵႄႇ တီႈၵူၼ်းမိူင်းၸႄႈၵႅင်းၶဝ်ၼႆႉၶႃႈလူး ၶဝ်ၸွင်ႇၶဝ်ယွမ်းႁပ်ႉၶႃႈဝႃႈ ပဵၼ်ၶုၼ်တႆးႁဝ်းၵေႃႈ ဢွၼ်တႄႇမႃးၼႆ။ ၸိူဝ်းဢၼ်ႁူႉၵေႃႈ ၶဝ်ႁူႉၵူၺ်း၊ ၸိူဝ်းဢၼ်ဢမ်ႇႁူႉ ၵမ်ႈၼမ် မိူၼ်ၼင်ႇၵူၼ်းႁဝ်းဝႃႈ ၵူၼ်းမိူင်း ႁဵတ်းၵိၼ်လဵင်ႉတွင်ႉ ယူႇဝၼ်းလႂ်ဝၼ်းၼၼ်ႉ ၸိူဝ်းၼၼ်ႉတႄႉ ၶဝ်ဢမ်ႇႁူႉ။ ႁဵတ်းသင်ၼႆၵေႃႈ ပေႃးဝႃႈ ၵူၼ်းႁဝ်းၼႆႉ ၵမ်ႈၽွင်ႈၼႆႉ ၶဝ်ဢမ်ႇႁူႉပိုၼ်းမိူၼ်ၼၼ်ႉၼႃႇ။ ၸိူဝ်းဢၼ်ၵူၼ်း ဢၼ်ပိူၼ်ႈလဵပ်ႈႁဵၼ်း ၽၢႆႇပၢႆးပိၺ်ႇၺႃႇ ၸိူဝ်းၼႆႉတႄႉ ၽႂ်ၵေႃႈႁူႉ ႁင်းၽႂ်ႁင်းမၼ်းၶဝ်။ ဢၼ်ႁိမ်းႁွမ်းတႃႈၵႅင်းဝဵင်းလိူဝ်ႇ ၸိူဝ်းၼႆႉ ၼႂ်းဝၢၼ်ႈတႆးႁဝ်းၶႃႈၼႆႉ ၸွင်ႇၵိုတ်းယူႇၶႃႈၸဝ်ႈ။ လႆႈဝႃႈၵိုတ်းယူႇၵူၺ်း မိူဝ်ႈလဵဝ် ပေႃးဢဝ်ၵၢပ်ႈမိူဝ်ႈလဵဝ်ဝႃႈ ဢၼ်ႁဝ်းဝႃႈ တိုၼ်းၸိုဝ်ႈၵႅင်း တိုၼ်းၸိုဝ်ႈၼႆႉ တိုၼ်းၸိုဝ်ႈၵႅင်းၼႆႉ မၼ်းမီး ဝၢၼ်ႈတႆးႁဝ်း မၼ်းမီးတင်းၼမ်၊ တႆးႁဝ်းၵေႃႈ တိုၵ်ႉယူႇသဝ်းဝႆႉတင်းၼမ်။ မိူၼ်ၼင်ႇ တိူင်းမၼ်းတလေး ဢၼ်ႁဝ်းဝႃႈ မၼ်းတႃႇလိူဝ်ႇၼႆႉၵေႃႈ မၼ်းပဵၼ်တႆးႁဝ်း ၸိုဝ်ႈတႆးႁဝ်းတႄႇမႃးသေလႄႈ ယၢမ်းမိူဝ်ႈလဵဝ်တႄႉ ၶႂ်ႈမီးတႆးႁဝ်း ၵူႈဝဵင်းၵူႈဢၼ်ၼႃႇ၊ ဢၼ်မီးၼႆႉ ၵူၺ်းမီးဝဵင်းသွင်ဝဵင်း ဢၼ်ႁဝ်းဢမ်ႇလႆႈႁၼ်ၸရၢင်းတႆးၼႃႇ။ ပိုၼ်းၼႆႉ မီးၵႃႈၶၼ်တႃႇၵူၼ်းၶိူဝ်းၸိူင်ႉႁိုဝ်ၶႃႈ။ ႁဝ်းဝႃႈပိုၼ်းၼႆႉတႄႉ ပိုၼ်းၶိူဝ်းလႂ်ၶိူဝ်းၼၼ်ႉ မၼ်းမီးယူႇႁင်းၽႂ်ႁင်းမၼ်း။ ၵူၺ်းၵႃႈ ပေႃးဝႃႈပိုၼ်းႁဝ်း ႁဝ်းဢမ်ႇႁူႉၼႆတႄႉ မၼ်းပဵၼ်ဢၼ်တူၵ်းသုမ်းဢၼ်ၼိုင်ႈၼႃႇ။ တႃႇၵူၼ်းႁဝ်း ပေႃးတေၶိုၼ်ႈသၢင်ႈၶိုၼ်ႈသုင်ၵႂႃႇမိူဝ်းၼႃႈၼႆႉ ပေႃးႁဝ်းႁူႉပိုၼ်းႁဝ်းဝႆႉ ၸွင်ႇႁဝ်းၸင်ႇတေၶိုၼ်ႈလႆႈ။ မၼ်းပဵၼ်ႁဝ်းဝႃႈ ထၢင်ႇဢၼ်ၼိုင်ႈ ပဵၼ်သတႅပ်ႉဢၼ်ၼိုင်ႈ။ ၵွပ်ႈၼၼ် ႁဝ်းသမ်ႉလူဝ်ႇႁူႉပိုၼ်းႁဝ်း ၵူႈၵေႃႉၵူႈၵူၼ်းၼႃႇ။ ဢေႃႈၶႃႈ မိူဝ်းၼႃႈထႃႈပႆမႃး ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈၵွင်ႉသၢၼ်မိုဝ်းၵၼ်ႁေလႄႈ တေႁူႉၸၵ်းပိုၼ်းႁေလႄႈ တေလႆႈၶူၼ်ႉၶႂႃႉၶိုၼ်း ပိုၼ်းၶိူဝ်းၵႂႃႇတိၵ်းတိၵ်းၼၼ်ႉ ၶူးသွၼ်လူင်ႁဝ်းၶႃႈ တေမီးၵႂၢမ်းသင်ႇထိုင်ၸိူင်ႉႁိုဝ်ၶႃႈ။ ဢေႃႈ ဢၼ်ၼႆႉတႄႉ ႁဝ်းလူဝ်ႇႁဵတ်းတႄႉတႄႉၼႃႇ တႃႇတေႁူႉပိုၼ်းႁဝ်း တႃႇပိုၼ်းႁဝ်းတေဢမ်ႇႁၢႆ ဢၼ်ဝႃႈၼၼ်ႉ မၼ်းမီးၼိူဝ်ၸိူဝ်ႉၶိူဝ်းႁဝ်း တင်းသဵင်ႈ ႁဝ်းမီးပုၼ်ႈၽွၼ်း ၵူႈၵေႃႉၵူႈၵူၼ်း။ ၸိူဝ်းမီးတၢင်းႁူႉတၢင်းႁၼ်ၶဝ် ၽၢႆႇၶူၼ်ႉၶႆႈၶဝ်ၵေႃႈ မၼ်းလူဝ်ႇသိုပ်ႇႁဵတ်းၵၢၼ်။ ပေႃးဝႃႈႁဝ်းႁဵတ်းၸုမ်းဢၼ်ၶူၼ်ႉၶႆႈၵေႃႈယဝ်ႉ ၸုမ်းဢၼ်လုၵ်ႈဢွၼ်ႇၶဝ် တေလဵပ်ႈႁဵၼ်းၸိူဝ်းၼႆႉၵေႃႈယဝ်ႉ ႁဝ်းလူဝ်ႇပၼ်ဢဵၼ်ပၼ်ႁႅင်းၶဝ်ႁေ ထိုင်သင်ဝႃႈႁဝ်းတေၸွႆႈထႅမ်ၶဝ်ၼႃႇ ႁဝ်းတေႁဝ်းႁၼ်ထိုင်ၸိူင်ႉၼၼ်ၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းဢေႃႈၶႃႈ တီႈပၼ်ၶၢဝ်းယၢမ်းၸိူင်ႉၼႆၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈ။ လႄႈ ဢၼ်ၼိူဝ်